မႂ်ႇသုင်ၶႃႈ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ထူၼ်ႈ 5 2020 ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းသဝ်ၼႆႉၼေႃႈ ၶၢဝ်းယၢမ်း 7 မူင်း 55 ၼႃးထီးၼႆႉၼႃႇ မိူင်းၸိုင်ႈထႆး မႃးႁူပ်ႉမႃးၺႃးၵၼ် တင်းၶႃႈၸဝ်ႈယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ ဢဝ်ၼေႃႈ ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေမီး သီႇႁူဝ်ၶေႃႈၶၢဝ်ႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ၶွမ်ႇပၼီႇ ဢဝ်ၶိူင်ႈၵမ်ႉၵႅမ်ၼႆႉၼေႃႈ ၽၢႆႇၸွႆႈထႅမ်ပၼ် ၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ။ ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ သိုၵ်းမၢၼ်ႈ ဢဝ်ၵိၼ်လၢႆ ၶူဝ်းၶွင်ၵူၼ်းမိူင်း။ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ် ၶူဝ်ႇဝိတ်ႉ 19 ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသီႇ သိုၵ်းရၶႅင်ႇ ၶဝ်ႈပိုတ်းယိုဝ်း တပ်ႉပႂ်ႉလႅၼ်လိၼ် သိုၵ်းမၢၼ်ႈၼႆႉၼေႃႈ တီႈမိူင်းရၶႅင်ႇၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးထွမ်ႇၶၢဝ်ႇ ဢွၼ်တၢင်းသုတ်းၼႆႉၼေႃႈ ၶၢဝ်ႇၶေႃႈထီႉၼိုင်ႈၼႆႉၼေႃႈ ၶွမ်ႇပၼီႇ ဢမတၼႆႉၼေႃႈ ၸွႆႈထႅမ် ၶိူင်ႈၵမ်ႉၵႅမ် ၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢိင်ၼိူဝ်ၸိူဝ်ႉမႅင်း တၢင်းပဵၼ် ၶူဝ်ႇဝိတ်ႉ 2019 တိုၵ်ႉမီးလွင်ႈၽႄႈလၢမ်း ၸွတ်ႇတူဝ်ႈၵူႈမိူင်းမိူင်းသေ ၼင်ႇႁိုဝ်ပေႃးတေ ၵၢင်ႉလွတ်ႈလႆႈ လွင်ႈတိတ်းၸပ်းၸိူဝ်ႉမႅင်း ယူႇတီႈၶွမ်ႇပၼီႇ ဢမတ လႆႈၸွႆႈထႅမ် ၶိူင်ႈၵမ်ႉၵႅမ် ၽၢႆႇပၢႆးယူႇလီ တီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တင်းၼမ် ၼႆယဝ်ႉဢေႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ထူၼ်ႈ 5 2020 လိူၼ် 7 မႂ်ႇ 9 ၶမ်ႈ ပီတႆး 2114 ၼီႈ ယူႇတီႈ ၶွမ်ႇပၼီႇ ဢမတ ၽူႈမၢၵ်ႈမီးၼႆႉၼေႃႈ ၸိုဝ်ႈသဵင်ယႂ်ႇၼႂ်းမိူင်းထႆးၼႆႉၼေႃႈ မီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ် ဢဝ်ၶိူင်ႈၵမ်ႉၵႅမ်ၼႆႉၼေႃႈ ၽၢႆႇပၢႆးယူႇလီ ဢၼ်ပဵၼ် ၽႃႈတူမ်းသူပ်းၼႆႉၼေႃႈ 3000 ၽိုၼ် လႄႈ ၶူဝ်းၼုင်ႈမေႃယႃ 100 ၸုမ်ႇ ၸွႆႈထႅမ် တီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼင်ႇႁိုဝ်ပေႃးတေႁႄႉၵင်ႈ လႆႈလွင်ႈၽႄႈလၢမ်းၸိူဝ်ႉမႅင်း ဢၼ်ၸၢင်ႈတိတ်းၸပ်းလႆႈငၢႆႈ ၼႂ်းၽွင်းၶၢဝ်းႁိူဝ်ႉၶၢဝ်းၽူၼ် ဢိၵ်ႇတင်းၸိူဝ်ႉမႅင်း တၢင်းပဵၼ် ၶူဝ်ႇဝိတ်ႉ 2019 ဝႃႈၼႆ။ ယူႇတီႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း လႆႈၶိုၼ်ႈ ဢဝ်ၽႃႈတူမ်းသူပ်း ၵႂႃႇၸႅၵ်ႇပၼ်လုၵ်ႈႁဵၼ်း တီႈႁူင်းႁဵၼ်းၸိူဝ်ႉၸၢတ်ႈ ငဝ်ႈၸိုင်ႈလွႆတႆးလႅင်း လႄႈ သိုပ်ႇပၼ်ၵႂၢမ်းႁူႉ ၵဵဝ်ႇလူၺ်ႈလွင်ႈ လွၵ်းလၢႆး ၵႅတ်ႇၶႄႁႄႉၵင်ႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ပႃးၼႆယဝ်ႉ။ ဝၢႆးၼၼ်ႉ ၸွမ်သိုၵ်းလူင်ယွတ်ႈသိုၵ်း ၶိုၼ်းသိုပ်ႇဢဝ် ၶိူင်ႈၵမ်ႉၵႅမ် ၽၢႆႇပၢႆးယူႇလီ ဢၼ်ပဵၼ် ၽႃႈတူမ်းသူပ်း လႄႈ ၶူဝ်းၼုင်ႈမေႃယႃ 100 ၸုမ်ႇ ၵႂႃႇဢၢပ်ႈပၼ်တီႈႁူင်းယႃ ငဝ်ႈၸိုင်ႈလွႆတႆးလႅင်းသေ မီးၵႅမ်ၽူႈၸတ်းၵၢၼ် ႁွင်ႈၵၢၼ်လူင် ၽၢႆႇပၢႆးယူႇလီ မေႃယႃ ၼေႃႇၽေႃး သႃႇၵေး လႄႈ မေႃယႃထႅင်ႈတင်းၼမ် ပႂ်ႉႁပ်ႉဢဝ် ၶိူင်ႈၵမ်ႉၵႅမ် ၽၢႆႇပၢႆးယူႇလီ ၼႆႉတင်းၼမ်ၼႆယဝ်ႉ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 5 2020 ပူၼ်ႉမႃးၼၼ်ႉၵေႃႈ ၽူႈမီးပုၼ်ႈၽွၼ်း ၸုမ်းတႆးၽွမ်ႉၵၼ် ဢဝ်ငိုၼ်းမၢၼ်ႈ 300,000 ပျႃး ဢၼ်ပဵၼ်ငိုၼ်း တုင်းလူႇၶၢမ်ႇလႆႈတီႈ ၽူႈမီးၼမ်ႉၸႂ်ၸေႇတၼႃႇ ၶဝ်ၵူႈတီႈ တီႈၼၼ်ႉၼႃႇ ၸွႆႈထႅမ်ပၼ် မေႃယႃ ၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ပဵၼ်ငိုၼ်းသိုဝ်ႉ ၶိူင်ႈၵမ်ႉၵႅမ် ၽၢႆႇပၢႆးယူႇလီ လႄႈ တႃႇပဵၼ်ႁႅင်းၸႂ်မေႃယႃၼႆယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶွမ်ႇပၼီႇၼႆႉၼေႃႈ ၵေႃႈပဵၼ်ပေႃႇရိသတ်းၼႆႉၼေႃႈ ၼႂ်းမိူင်းၸိုင်ႈထႆး ပဵၼ်သထေးၵူၼ်းမီးၼႆႉၼေႃႈ ၵေႃႈဢဝ်ၶိူင်ႈၵမ်ႉၵႅမ်ၼႆႉၼေႃႈ ၽၢႆႇပၢႆးယူႇလီ မိူဝ်းဢၢပ်ႈပၼ်တီႈငဝ်ႈၸိုင်ႈလွႆတႆးလႅင်းၼႆႉၼေႃႈ ပဵၼ်ၽႃႈတူမ်းသူပ်း 3000 ၽိုၼ်ၼႆႉၼေႃႈ ယဝ်ႉၵေႃႈ သုတ်ႉမေႃယႃထႅင်ႈ 100 ၸုမ်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈဝႃႈပဵၼ်လွင်ႈလီ တွၼ်ႈတႃႇ တပ်ႉသိုၵ်းၸိုင်ႈတႆးႁဝ်းၶႃႈလႄႈ ပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ တီႈယူႇဝႆႉတီႈငဝ်ႈၸိုင်ႈလွႆတႆးလႅင်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းၸွမ်းတႄႉၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႇဝိတ်ႉ-19 ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇ ယၢမ်းလဵဝ်ၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶူဝ်ႇဝိတ်ႉ-19 ႁၢဝ်ႈႁႅင်းဝႆႉယူႇယၢမ်းလဵဝ် ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ မီးၵူၼ်းတိတ်းၸပ်းၵႂႃႇယဝ်ႉ 6,052,315 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 367,288 ၵေႃႉၼႆႉၼေႃႈ။ မိူင်းထီႉၼိုင်ႈ တိုၵ်ႉဝႃႈပဵၼ်ဝႆႉ မိူင်းဢမေႇရိၵၢၼ်ႇၼႆႉၼေႃႈ 1,793,530 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 104,542 ၵေႃႉ။ ထီႉသွင် ပဵၼ်ဝႆႉ မိူင်းပရႃႇၸိလ်းၼႆႉၼေႃႈ 466,338 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 27,944 ၵေႃႉ။ မိူင်းထီႉသၢမ် ပဵၼ်ဝႆႉ မိူင်းရတ်ႉသျႃးၶႃႈ မီးၵူၼ်းတိတ်းၶူဝ်ႇဝိတ်ႉ-19 ယူႇတီႈ 396,575 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 4,555 ၵေႃႉၶႃႈ။ ထီႉသီႇ ပဵၼ်ဝႆႉ မိူင်းသပဵၼ်းၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ-19 ယူႇတီႈ 285,644 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 27,121 ၵေႃႉၶႃႈ။ ထီႉႁႃႈ မိူင်းယူႇၶေႇၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ-19 ယူႇတီႈ 271,222 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 38,161 ၵေႃႉၼႆႉၼေႃႈ။ ထီႉႁူၵ်း ပဵၼ်ဝႆႉ မိူင်းဢီႇတလီႇၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ-19 ယူႇတီႈ 232,448 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 33,229 ၵေႃႉၶႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်တင်းသဵင်ႈတင်းမူတ်းၼႆႉၼေႃႈ ပဵၼ်ဝႆႉႁူၵ်းမိူင်းၼႆႉၼေႃႈ ဢၼ်ၶူဝ်ႇဝိတ်ႉ-19 ၽႄႈလၢမ်းၵႂႃႇႁၢဝ်ႈႁႅင်းဝႆႉယူႇ ယၢမ်းလဵဝ်ၼႆႉၼေႃႈ ဢမ်ႇဝႃႈတေပဵၼ် မိူင်းဢမေႇရိၵၢၼ်ႇ မိူင်းပရႃႇၸိလ်း မိူင်းရတ်ႉသျႃး မိူင်းသပဵၼ်း မိူင်းယူႇၶေႇ လႄႈ မိူင်းဢီႇတလီႇၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉၵေႃႈ ထူဝ်ႈလူၵ်ႈ ၼႂ်းၵမ်ႇၽႃႇၼႆႉၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ-19 ယူႇတီႈ 6 လၢၼ်ႉပၢႆၼႆႉၼေႃႈ မီးၵူၼ်းလႆႈလူႉတၢႆၵႂႃႇယဝ်ႉ 300,000 ပၢႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈယူႇၼႂ်းမိူင်းၸိုင်ႈထႆး ဢမ်ႇဝႃႈယူႇၼႂ်းမိူင်းၸိုင်ႈတႆးၵေႃႈ ယႃႇဝႆႉမဝ်မၢင်ၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ-19 ယူႇ ၵူႈမိုဝ်ႉၵူႈဝၼ်းၼႆႉၼေႃႈ ဢမ်ႇၼမ်ၵေႃႈဢေႇၼႆႉၼေႃႈ ဢမ်ႇဝႃႈတေပဵၼ် မိူင်းႁူမ်ႈတုမ်ၵေႃႈလီ မိူင်းၸိုင်ႈထႆးၵေႃႈလီၼႆႉ ႁဝ်းၶႃႈ လူဝ်ႇႁႄႉၵင်ႈ ႁိူၼ်းၽႂ်ႁိူၼ်းမၼ်းၼႆႉၼေႃႈ ယႃႇႁႂ်ႈမၼ်းၶဝ်ႈမႃးလႆႈၶႃႈ။ ဢေႃႈၶႃႈ သိုပ်ႇသေၼႆႉ ၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈၼႆႉၼေႃႈ ဢဝ်ၵိၼ်လၢႆၶူဝ်းၶွင်ၵူၼ်းမိူင်းလႄႈ ယိုဝ်းၵွင်ႈလွၵ်ႇငိုတ်ႈၼႆႉၼေႃႈ။ သိုၵ်းမၢၼ်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် ၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ ဢဝ်ၵိၼ်ၶူဝ်းၶွင် လူၺ်ႈဢမ်ႇၸၢႆႇၵႃႈမၼ်းသေဢမ်ႇၵႃး ဢဝ်ပႃးငိုၼ်းၵႂႃႇထႅင်ႈလႄႈ မီးလွင်ႈယိုဝ်းၵွင်ႈလွၵ်ႇငိုတ်ႈၼႆႉၼေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 5 2020 ၶႃႈ လိူၼ် 7 မႂ်ႇ 8 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်း 8 မူင်း ၵၢင်ၼႂ်ၼၼ်ႉၼႃႇ သိုၵ်းမၢၼ်ႈ တပ်ႉ ၶမယ 575 ၼွင်ပႃမူၼ်ႇ ၸႄႈဝဵင်းမိူင်းပၼ်ႇ ႁႅင်းသိုၵ်းသွင်ၵေႃႉ ၵေႃႉၼိုင်ႈၸိုဝ်ႈ ၵျေႃႇမဵဝ်းတူႇ ၸၼ်ႉသိုၵ်းႁၢၼ် ထႅင်ႈၵေႃႉၼိုင်ႈ ဢမ်ႇလႆႈႁူႉၸိုဝ်ႈ ၸၼ်ႉႁူဝ်သိုၵ်းလူင်သၢမ်မႆႇ တင်းသွင်ၵေႃႉ လုၵ်ႉတီႈတပ်ႉၼွင်ပႃမူၼ်ႇသေ ၵႂႃႇပႂ်ႉၸွမ်းသဵၼ်ႈတၢင်း ၼႂ်းၵႄႈၵၢင်ဝၢၼ်ႈမိူင်းႁွင်း လႄႈ ဝၢၼ်ႈၼႃးလေႃး ၸႄႈဝဵင်းမိူင်းပၼ်ႇ ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်းၼႆယဝ်ႉ။ မိူဝ်ႈပီ 2020 လိူၼ်ထူၼ်ႈ 1 ဝၼ်းထီႉ 2 ၼၼ်ႉ ပလိၵ်ႈမၢၼ်ႈ ဢၼ်ယူႇတီႈတပ်ႉပႂ်ႉလႅၼ်လိၼ်ၼႃႇ တၸိတ်ႉမၢႆသီႇၵေႃႉ ၵေႃႈထုၵ်ႇငိုၼ်းလိူၼ်သေ ပွၵ်ႈမႃးၶိုၼ်းတီႈတပ်ႉၶဝ်ၼၼ်ႉၼႃႇ ထုၵ်ႇၵူၼ်းၸူၼ်ႁိမ်ဢဝ်ငိုၼ်းလိူၼ်ၸိူဝ်းၼၼ်ႉၼႃႇ ၸွမ်းပွတ်းတၢင်းလႄႈ ပလိၵ်ႈမၢၼ်ႈသွင်ၵေႃႉ ႁၢႆလၢႆၵႂႃႇ တေႃႇထိုင်ယၢမ်းလဵဝ် လွင်ႈၸိူဝ်းၼႆႉၵေႃႈ ယၢမ်ႈမီးမႃးယူႇ ဝႃႈၼႆၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်ဢဝ်ၶၢဝ်ႇမႃးတီႈၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ ၶၢဝ်ႇသိုၵ်းမၢၼ်ႈ ပေႉၵိၼ်လူလၢႆ လႄႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၼႆႉ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ပဵၼ်ဝႆႉၸိူင်ႉၼႆမႃး ပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 72 ပီ 73 ပီယဝ်ႉၶႃႈ။ ဢၼ်ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၸွမ်း ဝၢၼ်ႈၼွၵ်ႈၼႃးပၢင်ႇၵေႃႈလီၼႆႉၼေႃႈ တေလႆႈၺႃးသိုၵ်းမၢၼ်ႈၶဝ်ၼႆႉၼေႃႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈတေပဵၼ် ဢဝ်ၵိၼ်မူ ဢဝ်ၵိၼ်ၵႆႇ ၸိူဝ်းၼႆႉၶႃႈ။ လၵ်ႉပႃးၶူဝ်းၶွင် ငိုၼ်းၶမ်း ၸိူဝ်းၼႆႉၵေႃႈမီးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၼႆႉ တီႈယူႇၸွမ်း ဝၢၼ်ႈၼွၵ်ႈၼႃးပၢင်ႇၼႆႉၵေႃႈ တေႁူႉၵၼ်လီၶႃႈ။ တႄႉ ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းၶုၼ်ၼႂ်းဝဵင်း ၸိူဝ်းၼႆႉတႄႉၵေႃႈ ဢမ်ႇၺႃး ဢမ်ႇႁၼ်ၼႆႉၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ် တေၵႂႃႇယႃႉၵႂႃႇၵဝ်း ၵႂႃႇဢဝ်ၼႆႉ ၸွမ်းဝၢၼ်ႈၼွၵ်ႈၼႃးပၢင်ႇၵူၺ်းၼႆႉၼေႃႈ။ ၼႂ်းၶုၼ်ၼႂ်းဝဵင်းတႄႉ ၵမ်ႈၼမ်တေဢမ်ႇဢဝ်ၶႃႈ။ ပဵၼ်ဝႆႉၸိူင်ႉၼႆၼႆႉၼေႃႈ။ လွၵ်းလၢႆးပၢႆးဝူၼ်ႉ လႄႈ လွၵ်းလၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၶဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ လီပွင်ႇၸႂ်လႄႈ လီမႃးႁူမ်ႈႁွမ်း ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၵႂႃႇမိူဝ်းၼႃႈသေၵမ်းၼႆႉၼေႃႈ။ ႁဝ်းၶႃႈ ယႃႇပေလူင်လိုမ်းၼႆႉၼေႃႈ။ ႁဝ်းၶႃႈ မီးဝၢၼ်ႈမီးမိူင်း မိူင်းတႆးၵေႃႈ မီးဝႆႉယူႇၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ႁဝ်းၵေႃႈမႃးတူၺ်းႁူဝ်ၶေႃႈၶၢဝ်ႇ ၶေႃႈထီႉသီႇၼႆႉၼေႃႈ။ သိုၵ်းရၶႅင်ႇ AA ၶဝ် ယိုဝ်းတပ်ႉပႂ်ႉလႅၼ်လိၼ် ပလိၵ်ႈမၢၼ်ႈ တီႈယႃႉတေႉတွင်ႇၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 29 လိူၼ်ထူၼ်ႈ 5 2020 လိူၼ် 7 မႂ်ႇ 8 ၶမ်ႈ ပီတႆး 2114 ၼီႈ ယၢမ်းၵၢင်ၼႂ်ၸဝ်ႉ 2 မူင်းၼၼ်ႉၼႃႇ သိုၵ်းရၶႅင်ႇ AA ၶဝ် ပိုတ်းယိုဝ်း တပ်ႉပႂ်ႉလႅၼ်လိၼ် ပလိၵ်ႈမၢၼ်ႈ ဢၼ်မီးၸိုဝ်ႈဝႃႈ တၵ်ႉၸိတ်ႉမၢႆႇၼႆႉၼေႃႈ ၼႂ်းဝဵင်းယႃႉတေႉတွင်ႇ ၼႂ်းမိူင်းရၶႅင်ႇ ဝႃႈၼႆ။ ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇ ႁွင်ႈၵၢၼ်ပိုၼ်ၽၢဝ်ႇ တပ်ႉသိုၵ်းမၢၼ်ႈ လၢတ်ႈဝႃႈ လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ သိုၵ်းရၶႅင်ႇ AA မီးဢဵၼ်ႁႅင်းမွၵ်ႈ 200 ၵေႃႉ ၶဝ်ႈလေႃႇတိုၵ်း တပ်ႉပႂ်ႉလႅၼ်လိၼ် ပလိၵ်ႈမၢၼ်ႈ တၵ်ႉၸိတ်ႉမၢႆႇ မိူဝ်ႈၼႆႉ ယၢမ်းၵၢင်ၼႂ်ၸဝ်ႉၼၼ်ႉသေ တေႃႇထိုင်ၶၢဝ်းယၢမ်းမိူဝ်ႈလဵဝ် ပလိၵ်ႈမၢၼ်ႈ 10 ၵေႃႉ လႄႈ ၵူၼ်းၼႂ်းႁေႃႁိူၼ်းပလိၵ်ႈမၢၼ်ႈၼၼ်ႉ သၢမ်ၵေႃႉ ႁူမ်ႈပႃးလုၵ်ႈဢွၼ်ႇၼိုင်ႈၵေႃႉ ႁၢႆလၢႆဝႆႉ ဝႃႈၼႆ။ မိူဝ်ႈၽွင်းသိုၵ်းရၶႅင်ႇ AA ၶဝ်ႈတိုၵ်းၼၼ်ႉ ပဵၼ်ၶၢဝ်းယၢမ်းၵၢင်ၼႂ်ၸဝ်ႉ 2 မူင်း ၽွင်းၼႃႈမိူင်းတိုၵ်ႉလပ်းသိင်ႇမိုတ်ႈတၼ်လႄႈ ယွၼ်ႉၽၢႆႇတပ်ႉသိုၵ်းရၶႅင်ႇ မီးဢဵၼ်ႁႅင်းတင်းၼမ်သေဢမ်ႇၵႃး သမ်ႉၸႂ်ႉမၢၵ်ႇလူင် မၢၵ်ႇဢွၼ်ႇ ပိုတ်းယိုဝ်းသႂ်ႇၼႂ်းတပ်ႉပႂ်ႉလႅၼ်လိၼ် ပလိၵ်ႈမၢၼ်ႈ ဢၼ်မီးႁႅင်းၵူၼ်း AA ၼၼ်ႉၼႃႇ ႁဵတ်းႁႂ်ႈပလိၵ်ႈမၢၼ်ႈလႄႈ ၵူၼ်းမိူင်း ႁၢႆၵႂႃႇၸွမ်းသေ ထိုင်ၶၢဝ်းယၢမ်းၵၢင်ၼႂ် 5 မူင်းၼၼ်ႉ ပလိၵ်ႈမၢၼ်ႈ ဢၼ်ၵိုတ်းၵမ်ႈၽွင်ႈၼၼ်ႉၵေႃႈ ၸင်ႇလႆႈၶၢႆႉၵႂႃႇယူႇၸွမ်းတီႈတပ်ႉ ၽၢႆႇႁူမ်ႇလူမ်ႈ ဢၼ်မီးႁႅင်းတပ်ႉပႂ်ႉလႅၼ်လိၼ်ၼၼ်ႉယူႇ ဝႃႈၼႆ။ ၽၢႆႇဢုပ်ႉပိူင်ႇ ၸႄႈဝဵင်းယႃႉတေႉတွင်ႇၵေႃႈ လၢတ်ႈဝႃႈ မိူဝ်ႈၼႆႉ တပ်ႉပႂ်ႉလႅၼ်လိၼ် ပလိၵ်ႈမၢၼ်ႈ တၵ်ႉၸိတ်ႉမၢႆႇ ထုၵ်ႇယိုဝ်း ဢၼ်ဝႃႈၼၼ်ႉၼႃႇ မၢၼ်ႇမႅၼ်ႈယူႇ ဝႃႈၼႆ။ ယၢမ်းလဵဝ် သၢႆသိုၵ်း တပ်ႉသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၼႃႇ ႁူမ်ႈမိုဝ်းၵၼ်သေ ၶူၼ်ႉသွၵ်ႈၵူတ်ႇထတ်း ၼႂ်းၼႃႈတီႈၼၼ်ႉသေ ၸွမ်းႁႃၵူၼ်းၸိူဝ်းဢၼ်ႁၢႆဝႆႉၼၼ်ႉယူႇ ဝႃႈၼႆ။ မိူဝ်ႈပီ 2019 ၼၼ်ႉၼႃႇ သိုၵ်းရၶႅင်ႇ AA လႆႈၶဝ်ႈတိုၵ်းယိုဝ်း တပ်ႉပႂ်ႉလႅၼ်လိၼ် ပလိၵ်ႈမၢၼ်ႈယူႇ သၢမ်ပွၵ်ႈ တီႈတပ်ႉပႂ်ႉလႅၼ်လိၼ် ဢၼ်မီးတီႈၸႄႈဝဵင်းပူႇတီႇတွင်ႇ ပွၵ်ႈၼိုင်ႈ၊ ပွၵ်ႈထီႉသွင် တပ်ႉပလိၵ်ႈမၢၼ်ႈ ဢၼ်မီးၼႂ်းၸႄႈဝဵင်းပုင်ႇၼႃးၸုၼ်း လႄႈ ပွၵ်ႈထီႉသၢမ် ပဵၼ်တီႈတပ်ႉပလိၵ်ႈ ဢၼ်မီးၼႂ်းၸႄႈဝဵင်းမွၵ်ႉဢူဝ်းသေ လွင်ႈသိုၵ်းရၶႅင်ႇ AA ၶဝ်ႈပိုတ်းယိုဝ်း တီႈတပ်ႉပႂ်ႉလႅၼ်လိၼ် ပလိၵ်ႈမၢၼ်ႈ တၵ်ႉၸိတ်ႉမၢႆႇၼႆႉ ၼႂ်းၸႄႈဝဵင်းယႃႉတေႉတွင်ႇၼႆႉတႄႉ လႆႈဝႃႈပဵၼ်ပွၵ်ႈၵမ်းသီႇယူႇ ဝႃႈၼႆ။ ၽၢႆႇတပ်ႉသိုၵ်းမၢၼ်ႈၵေႃႈ လၢတ်ႈဝႃႈ ၵဵဝ်ႇလူၺ်ႈလွင်ႈသိုၵ်းရၶႅင်ႇ AA ၶဝ်ႈပိုတ်းယိုဝ်း တပ်ႉပႂ်ႉလႅၼ်လိၼ် ပလိၵ်ႈမၢၼ်ႈလႄႈ ဢၼ်ႁဵတ်းၵၢၼ်လွင်ႈႁူမ်ႇလူမ်ႈလႄႈ တႃႇႁႂ်ႈမီးလွင်ႈတႅၼ်းမၢၼ်ႇမႅၼ်ႈႁူမ်ႈငမ်း ၼႂ်းပိုၼ်ႉတီႈၼၼ်ႉ မၼ်းပဵၼ်ၵၢၼ်ပူၼ်ႉပႅၼ်မၢႆမီႈ ၽၢႆႇသိုၵ်းၶဝ်ယူႇ ဝႃႈၼႆ။ ၽၢႆႇတပ်ႉသိုၵ်းရၶႅင်ႇ AA တႄႉ ယၢမ်ႈလၢတ်ႈဝႃႈ ပလိၵ်ႈမၢၼ်ႈၼႆႉ မၼ်းတိုၼ်းပဵၼ်ၸုမ်းဢၼ်ယူႇတႂ်ႈ တပ်ႉသိုၵ်းမၢၼ်ႈၵမ်းသိုဝ်ႈသေ ပလိၵ်ႈမၢၼ်ႈမီးလွင်ႈႁူမ်ႈမိုဝ်းတင်းတပ်ႉသိုၵ်းမၢၼ်ႈသေ ႁဵတ်းၵၢၼ်သိုၵ်းတိုၵ်းတေႃးၸိူဝ်းၼႆႉသေဢမ်ႇၵႃး ဢွင်ႈတီႈတပ်ႉပလိၵ်ႈၸိူဝ်းၼၼ်ႉၵေႃႈ ပဵၼ်တီႈၵဵပ်းၶိူင်ႈၵွင်ႈၵၢင်ႇသိုၵ်းမၢၼ်ႈလႄႈ ၸင်ႇလႆႈၶဝ်ႈပိုတ်းယိုဝ်း ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းရၶႅင်ႇ AA ၼႆႉၼေႃႈ ၶဝ်ပိုတ်ႇၼႃႈသိုၵ်း ၸူးတပ်ႉပႂ်ႉလႅၼ်လိၼ်ၶွင်ပလိၵ်ႈမၢၼ်ႈ တီႈဝဵင်းယႃႉတေႉတွင်ႇၼႆႉၼေႃႈ။ ၵူၺ်းၵႃႈ လွင်ႈမၢတ်ႇၸဵပ်းလူႉတၢႆတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ လွင်ႈၵူၼ်းႁၢႆတႄႉၵေႃႈ ပလိၵ်ႈမၢၼ်ႈၵေႃႈႁၢႆၵႂႃႇ ၵူၼ်းဝၢၼ်ႈၵေႃႈႁၢႆၵႂႃႇၼႆႉၼေႃႈ။ ႁၢႆၵႂႃႇတၢင်းလႂ် ဢၼ်ဝႃႈၼၼ်ႉ ဢမ်ႇမီးၽႂ်ႁူႉလႄႈ ဢမ်ႇမီးၽႂ်ႁၼ် ႁၼ်တေႃႇၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈမႃးတူၺ်း လွၵ်းလၢႆးႁဵတ်းသၢင်ႈၼႆႉၼေႃႈ သိုၵ်းရၶႅင်ႇ AA ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ လၢႆၵေႃႉလၢႆၵူၼ်း ၵေႃႈတေဝူၼ်ႉဝႃႈ ၶိုၵ်ႉၶႅမ်ႉလႄႈ လီယုၵ်ႉယွင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဝႃႈၸိူင်ႉၼၼ်ၼႆႉၵေႃႈ ဝႃႈလႆႈယူႇၶႃႈ။ ၵွပ်ႈဝႃႈ ပဵၼ်လွၵ်းလၢႆးပၢႆးဝူၼ်ႉ လၢႆးႁဵတ်းလၢႆးသၢင်ႈ ထႅင်ႈမဵဝ်းၼိုင်ႈၼႆႉၼေႃႈ။ ၵွပ်ႈဝႃႈ ႁဝ်းၶႃႈ ၶႂ်ႈလႆႈဝၢၼ်ႈလႆႈမိူင်း ၶႂ်ႈလႆႈလွင်ႈၵတ်းယဵၼ်ၼႆႉၵေႃႈ တေလႆႈတိုၵ်းၽူႈၶဵၼ်ၶႃႈ။ ႁဝ်းၶႃႈ တေၵႂႃႇယွၼ်းဢဝ် ဢမ်ႇလႆႈၶႃႈ။ ဢမ်ႇမီးၽူႈလႂ် ၽႂ်တေမႃးပၼ်လွင်ႈၵတ်းယဵၼ်ႁဝ်းၶႃႈလႆႈငၢႆႈငၢႆႈၼေႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈ ၽႅၼ်ၵၢၼ်ယၢၼ်သိုၵ်းၼေႃႈ လွၵ်းလၢႆးပၢႆးတိုၵ်းၼႆႉၼေႃႈ သိုၵ်းရၶႅင်ႇ AA ၶဝ် ဢၼ်ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ဝႆႉယူႇယၢမ်းလဵဝ်ၼႆႉၼေႃႈ။ ၵွပ်ႈဝႃႈ မီးယိူင်းမၢႆယိူင်းဢၢၼ်း တႃႇႁႂ်ႈလႆႈမႃး ဝၢၼ်ႈမိူင်းၵတ်းယဵၼ် ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း ပဵၼ်ဝႆႉၸိူင်ႉၼႆၶႃႈ။ ၵူၺ်းၵႃႈ မီးပီႈၼွင်ႉတႆးႁဝ်းၶႃႈ မၢင်ၵေႃႉမၢင်ၵူၼ်းၼႆႉၵေႃႈ တေထၢင်ႇထိူမ်ယူႇမိူၼ်ၵၼ်ၼႆႉၼေႃႈ။ ႁဵတ်းသင် တပ်ႉသိုၵ်းၸိုင်ႈတႆးႁဝ်းၶႃႈ မီးဝႆႉလၢႆမူႇလၢႆၸုမ်း ဢမ်ႇမီးလွၵ်းလၢႆးပၢႆးဝူၼ်ႉ လႄႈ လၢႆးႁဵတ်းလၢႆးသၢင်ႈ တႃႇတေတိုၵ်းယိုဝ်းမိူၼ်သိုၵ်းရၶႅင်ႇႁႃႉၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ တေဢမ်ႇပဵၼ်ၸိူင်ႉၼၼ်ၼႆႉၼေႃႈ။ ၵွပ်ႈဝႃႈ သိုၵ်းတႆးႁဝ်းၶႃႈၼႆႉၵေႃႈ တိုၵ်းမႃး ပီယၢဝ်းၶၢဝ်းႁိုင်ယဝ်ႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သင်ဝႃႈပီႈၼွင်ႉတႆးႁဝ်းၶႃႈ ထုၵ်ႇဢူၵ်းမႅၼ်ႈၸႂ်ၼႆႉၼေႃႈ။ ဢေႃႈၶႃႈ ၵေႃႈ ၸွႆႈၵူတ်းတိတ်းတၢမ်းၼႆႉၼေႃႈ ပႂ်ႉပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ သေၵမ်းၼႆႉၼေႃႈ။ ဢေႃႈၶႃႈ။